မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၶႃႈၼေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆးပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉ ဢမ်ႇပႆႇဢူၼ်ႈၼူၼ်းမႃးၵူၺ်းဢမ်ႇၵႃး မိူၼ်ႁၢင်ႈတိူဝ်းၶဵင်ႈၶႅင်မႃး ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ၼႂ်းဝၼ်းၼၼ်ႉ တပ်ႉသိုၵ်းဢိတ်ႇသရေး IDF ၶႃႈ လႆႈပိုတ်ႇတိုၵ်းတၢင်းၵၢင်ႁၢဝ်ပွၵ်ႈၵမ်းယႂ်ႇထႅင်ႈ သႂ်ႇတီႈဝဵင်းလူင်တေႇႁရၢၼ်ႇ မိူင်းဢီႇရၢၼ်ႇၼႆၶႃႈဢေႃႈ။ ပိူဝ်ႈတႃႇႁဵတ်းႁၢႆႉၶူင်းသၢင်ႈပိုၼ်ႉထၢၼ်ၶွင်လူင်ပွင်ၸိုင်ႈဢီႇရၢၼ်ႇ ဝၢႆးလင်သေ ဢီႇရၢၼ်ႇၼၼ်ႉ မီးလွင်ႈယိုဝ်းၶိူင်ႈၵွင်ႈၵၢင်ႇလူင်သႂ်ႇတီႈဢိတ်ႇသရေး မိူဝ်ႈပူၼ်ႉမႃးၼၼ်ႉၼႆဢေႃႈ။ လႆႈႁူႉဝႃႈ ဢိင်ၼိူဝ်လွင်ႈပိုတ်ႇတိုၵ်းၼႂ်းပွၵ်ႈၵမ်းၼႆႉ မၼ်းတိူဝ်ႉၺႃးပိုၼ်ႉတီႈယူႇသင်သဝ်းၵူၼ်းဝၢၼ်ႈၵူၼ်းမိူင်းလႄႈ မီးၵူၼ်းလူႉသဵင်ႈသၢႆၸႂ် ၵူၼ်းမၢတ်ႇၸဵပ်းလႄႈ ၸိူဝ်းၼႆႉတင်းၼမ်။ တၢင်းၾၢႆႇဢိတ်ႇသရေးၼႆႉၵေႃႈ လၢတ်ႈဝႃႈ ႁဵတ်းႁၢႆႉလႆႈႁူင်းၵၢၼ်ႁဵတ်းဢွၵ်ႇႁိူဝ်းလမ်ၼမ်ႉလႄႈ တီႈဝႆႉၶိူင်ႈၵွင်ႈၵၢင်ႇမၢၵ်ႇ ဢၼ်ၸၢင်ႈဢဝ်မႃးႁဵတ်းၼိဝ်းၶလီးယႃးလႄႈ ၸိူဝ်းၼႆႉ လႆႈၵမ်ႈၽွင်ႈဝႃႈၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်းၾၢႆႇဢမေႇရိၵၢၼ်ႇၶႃႈ။ ၸွမ်ၸိုင်ႈတေႃႇၼႄႇထရမ်ႉ လႆႈသူင်ႇဢဵၼ်ႁႅင်းသိုၵ်းမွၵ်ႈ 3000 ၵေႃႉၼႆႉ ၶဝ်ႈၼႂ်းပိုၼ်ႉတီႈပွတ်းဝၼ်းဢွၵ်ႇၵၢင် ပိူဝ်ႈတႃႇႁၢင်ႈႁႅၼ်းၽွမ်ႉတူဝ်တၼ်း သင်ဝႃႈပၢင်ဢုပ်ႇဢူဝ်းၼႆႉ ဢမ်ႇပဵၼ်ၵၢၼ်ၼႆဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ တၢင်းပွတ်းတွၼ်ႈလေႇပႃႇၼွၼ်ႇၶႃႈ။ လႆႈႁူႉဝႃႈ သိုၵ်းဢိတ်ႇသရေးၶဝ်ၼႆႉ ယင်းတိုၵ်ႉတူင်ႉၼိုင်ဝႆႉယူႇတီႈတၢင်းပွတ်းတွၼ်ႈလေႇပႃႇၼွၼ်ႇတွၼ်ႈတႂ်ႈၶႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ တီႈမူႇဝၢၼ်ႈဢႄႇလ်ၶႃႇယမ်ႇၼႆၼေႃႈ။ ပေႃးဢွၵ်ႇသဵင်ၽိတ်း ၶႂၢင်းပၼ်ဢိတ်းၼိုင်ႈၶႃႈ။ ဢိတ်ႇသရေးၼႆႉၶႃႈၵေႃႈ တိုၵ်ႉသိုပ်ႇႁဵတ်းႁၢႆႉပႅတ်ႈၶူဝ်ၶၢမ်ႈမႄႈၼမ်ႉလီတႃႇၼီႇလႄႈ သဵၼ်ႈတၢင်းလူင်လၢႆလၢႆသဵၼ်ႈ ပိူဝ်ႈတႃႇတႅပ်းပႅတ်ႈသဵၼ်ႈတၢင်းတေႃႉသူင်ႇတၢင်းၵိၼ်တၢင်းယမ်ႉ ဢၼ်လုၵ်ႉမႃးတီႈသုၼ်ၵၢင်သေၵေႃႈ သူင်ႇၸူးတၢင်းလေႇပႃႇၼွၼ်ႇပွတ်းတွၼ်ႈတႂ်ႈ ႁဵတ်းၸိူင်ႉၼႆၼႃႇ။ ပွင်ႇဝႃႈၵေႃႈ ပိူဝ်ႈတႃႇတေတတ်းၶၢတ်ႇလွင်ႈတေႃႉၵူႈပၢႆးပၢႆး မႃးတၢင်းပွတ်းတွၼ်ႈၼႆႉယဝ်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းလွင်ႈတူင်ႉၼိုင်ၾၢႆႇတၢင်း UN ၼေႃႈ။ UN ၼႆႉၵေႃႈ ပၼ်ၾၢင်ႉတိူၼ်ဝႃႈ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈလေႇပႃႇၼွၼ်ႇ မိူဝ်ႈလဵဝ်ၼႆႉၼႃႇ မၼ်းတိုၵ်ႉတေၸၢင်ႈယဵၼ်းပဵၼ် ၵႃႇသႃႇတီႈသွင်ယဝ်ႉ ၸိူင်ႉၼႆၶႃႈဢေႃႈ။ သင်ဝႃႈပၢင်တိုၵ်းၼႆႉ ဢမ်ႇပႆႇၵိုတ်းပႆႇလိူဝ်ႈသေၵေႃႈ သိုပ်ႇမီးလွင်ႈပိုတ်ႇတိုၵ်းၵၼ်ၵႂႃႇ ပေႃးဝႃႈၼႆ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ လူႉသဵင်ႈသၢႆၸႂ်ၽိူမ်ႉတိူဝ်းၼမ်မႃးယူႇ ၵူႈမိူဝ်ႈၵူႈဝၼ်း ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈဝွင်ႇၵႅပ်ႈႁေႃးမုတ်ႉၶႃႈ။ ဢီႇရၢၼ်ႇပိုၼ်ၽၢဝ်ႇဝႃႈ ဝွင်ႇၵႅပ်ႈႁေႃးမုတ်ႉၼႆႉ တေပိုတ်ႇပၼ် ၵူၼ်းတီႈဢၼ်ဢမ်ႇၸႂ်ႈၽူႈၶဵၼ်ၶွင်ဢီႇရၢၼ်ႇၵႃႈၼၼ်ႉၵူၺ်းၼႆၶႃႈၼေႃႈ။ မိူၼ်ၼင်ႇဢၼ်ပဵၼ်ၽူႈၶဵၼ်ဢီႇရၢၼ်ႇ ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢၼ်ၵဵဝ်ႇၶွင်ႈဢမေႇရိၵၢၼ်ႇလႄႈတင်းဢိတ်ႇသရေးၼၼ်ႉတႄႉၵေႃႈ ဢမ်ႇပၼ်လတ်းၽၢၼ်ႇၼႆၶႃႈဢေႃႈ။ လႆႈႁူႉဝႃႈ တၢင်းပွတ်းတွၼ်ႈၼၼ်ႉၵေႃႈ မီးလွင်ႈၶဵင်ႈၶႅင်ထတ်းႁႅင်းဝႆႉ ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၽွၼ်းတုမ်ႉယွၼ်ႈတေႃႇလူၵ်ႈလုမ်ႈၾႃႉၶႃႈ။ ဢိင်ၼိူဝ်ပိူင်ပဵၼ်တၢင်းပွတ်းဝၼ်းဢွၵ်ႇၵၢင်ၼႆႉသေ ႁဵတ်းႁႂ်ႈၶၼ်ၵုၼ်ႇၵႃႉၼမ်ႉမၼ်းလႄႈတင်းၵႃႉသ် တေႃႇတၢင်းလူၵ်ႈလုမ်ႈၾႃႉၼႆႉ မၼ်းၵိုင်ႉၵၢင်ႉၶိုၼ်ႈႁႅင်း တေလႆႈဝႃႈၸိူင်ႉၼႆယဝ်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လိူဝ်သေလွင်ႈႁေႃႈလူတ်ႉႁေႃႈၵႃးယဝ်ႉ ႁူင်းၵၢၼ်ႁူင်းငၢၼ်း ႁူင်းၸၢၵ်ႈ လၢႆၸိူဝ်ႉလၢႆပိူင်ၼႆႉ မၼ်းလႆႈပိုင်ႈဢိင်ၼမ်ႉမၼ်းၼမ်ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ လွင်ႈတီႈဢၼ်လၢႆၾၢႆႇပိူၼ်ႈဢွၼ်ၵၼ်မုင်ႈမွင်းၼေႃႈ။ ၵေႃႈလႆႈႁူႉဝႃႈမီးပၢင်ဢုပ်ႇဢူဝ်းၵၼ်ၼႆဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ လႆႈသူင်ႇၶေႃႈယိုၼ်ႈ တေလႆႈဝႃႈ ၶေႃႈၼွင်ႉငိူၼ်ႈၶႆပၼ်တီႈဢီႇရၢၼ်ႇၶႃႈ။ တင်းမူတ်းၵေႃႈ တေမီးယူႇမွၵ်ႈ 15 ၶေႃႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ တၢင်းၾၢႆႇဢီႇရၢၼ်ႇၶဝ်တႄႉၵေႃႈ ယင်းတိုၵ်ႉပၢၵ်ႈပႅတ်ႈယူႇၶႃႈ။ ၶဝ်တႄႉၵေႃႈ လၢတ်ႈဝႃႈ မၼ်းဢမ်ႇမႅၼ်ႈၸွမ်းၼင်ႇတီႈလၢႆးပိူင်တီႈဢၼ်ၶဝ်လူဝ်ႇ ဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆဢေႃႈ။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ တေဢုပ်ႇဢူဝ်းၵေႃႈ တေႃႇမိူဝ်ႈဢုပ်ႇဢူဝ်းၵၼ်ၸွမ်းၼင်ႇၽၢႆႇဢၼ်တီႈၶဝ်ၶႂ်ႈလႆႈၶႂ်ႈပဵၼ်ၵႃႈၼၼ်ႉၵူၺ်း ၸိူင်ႉၼႆၶႃႈ။ ဢေႃႈၶႃႈ သၢႆငၢႆငဝ်းလၢႆးပဵၼ်ဝႆႉၼႆ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉ ၸွင်ႇတေၸၢင်ႈမီးတိုဝ်ႉတၢင်းၵိုတ်းလႆႈၼႂ်းဝႆးဝႆးၼႆႉၶႃႈႁိုဝ်ၼႆဢေႃႈ။ ၶေႃႈထၢမ်ဢၼ်ၼႆႉတႄႉၵေႃႈ တေလႆႈဝႃႈတွပ်ႇယၢပ်ႇတႄႉၼႆၶႃႈ။ ယူႇတီႈၽူႈၶူၼ်ႉၶႂႃႉ ၽူႈလဵပ်ႈႁဵၼ်းၶဝ် လၢႆလၢႆၵေႃႉတႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ပေႃးမႃးတူၺ်းသၢႆငၢႆငဝ်းလၢႆး ၵမ်းလိုၼ်းသုတ်းၼေႃႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉတႄႉၵေႃႈ မၼ်းမီးသၢႆငၢႆငဝ်းလၢႆးလီလႄႈ သၢႆငၢႆငဝ်းလၢႆးဢၼ်လီမႆႈဢူၵ်းမႆႈၸႂ်ၼႆၶႃႈဢေႃႈ။ ယွၼ်ႉပိူဝ်ႈသင်လႄႈပဵၼ်ၼၼ်ၼႆ ႁဝ်းမႃးထွမ်ႇတူၺ်းၵႂႃႇၶႃႈ။ ၶေႃႈလီမၼ်းၼႆႉ ၼႆႉတႄႉၵေႃႈ မိူဝ်ႈလဵဝ်ပိူၼ်ႈဢုပ်ႇဢူဝ်းၵၼ်ဝႆႉၶႃႈၼႃႇ ယူႇတီႈပႃႇၵိတ်ႉသတၢၼ်ႇႁႄႉၵေႃႈ ပဵၼ်ၵူၼ်းယူႇၵၢင်မၼ်းႁႄႉၵေႃႈ ၸွႆႈၶပ်ႉၸွႆႈၶိုင်ပၼ် ၵပ်းသိုပ်ႇၵပ်းသၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႆႉၼႃႇ။ ပၢင်ဢုပ်ႇဢူဝ်းၼႆႉ တေပဵၼ်မႃးၸိူင်ႉႁိုဝ်ၼႆၼၼ်ႉတႄႉ ႁဝ်းလူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ပေႃးဝႃႈဢုပ်ႇဢူဝ်းၵၼ်လႆႈ တူၵ်းလူင်းၵၼ်လႆႈၼႆၵေႃႈ မၼ်းၵေႃႈၸၢင်ႈယဵၼ်ၵႂႃႇ။ ပေႃးဝႃႈဢမ်ႇဢုပ်ႇဢူဝ်းၵၼ်လႆႈၼႆတႄႉၵေႃႈ တေပဵၼ်ႁိုဝ်မႃးၼႆၼၼ်ႉတႄႉၵေႃႈ လၢႆလၢႆၾၢႆႇၵေႃႈ ဢွၼ်ၵၼ်မႆႈၸႂ်ဝႆႉယူႇၼႆဢေႃႈ။ ႁဝ်းမႃးတူၺ်းၾၢႆႇဢိတ်ႇသရေးၶႃႈ ဢၼ်ပဵၼ်ၸွမ်ၽွင်းလူင် ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေးၶႃႈၵေႃႈ ယိုၼ်ယၼ်ဝႃႈ လွင်ႈပိုတ်းတိုၵ်းၼႆႉ ၶဝ်တေဢမ်ႇၵိုတ်းၼႆဝႃႈၼႃႇ တေသိုပ်ႇတိုၵ်းၵႂႃႇတိၵ်းတိၵ်း တေႃႇပေႃးၶူင်းၵၢၼ်ၼိဝ်းၶလီးယႃး လႄႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၶွင်ဢီႇရၢၼ်းၼၼ်ႉ သမ်ႉပေႃးတေထုၵ်ႇၺႃးႁဵတ်းႁၢႆႉပႅတ်ႈ သဵင်ႈသဵင်ႈမူတ်းမူတ်း လုၵ်ႉၵွၼ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ မၼ်းပိူင်ႈၵၼ်တင်းၾၢႆႇဢမေႇရိၵၼ်ႇၼေႃႈ။ ပေႃးမႃးတူၺ်းၾၢႆႇဢမေႇရိၵၼ်ႇတႄႉၵေႃႈ ၶတ်းၸႂ်ဢုပ်ႇဢူဝ်းၶႃႈၼႃႇ မိူဝ်ႈလဵဝ် ပိူဝ်ႈတႃႇတေၸၢင်ႈၵိုတ်းလႆႈပၢင်တိုၵ်းႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၾၢႆႇဢီႇရၢၼ်းၶႃႈ။ ဢီႇရၢၼ်းၵေႃႈ ယိုၼ်ယၼ်ဝႃႈ တေတေႃႇသူႈၵူႈလၢႆးတၢင်း ပိူဝ်ႈတႃႇႁႂ်ႈပေႃးလႆႈမႃးလွင်ႈဢွင်ႇပေႉၼႆဢေႃႈ။ ၵမ်းၼႆႉ မႃးတူၺ်းထႅင်ႈ သၢႆငၢႆငဝ်းလၢႆး တၢင်းပွတ်းတွၼ်ႈလေႇပႃႇၼွၼ်ႇ မိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈလႆႈငိၼ်း တၢင်းၾၢႆႇဢိတ်ႇသရေးၶဝ် လႆႈဢွၵ်ႇမႃးပိုၼ်ၽၢဝ်ႇယဝ်ႉၶႃႈၼေႃႈဝႃႈ တေယိုတ်းပိုၼ်ႉတီႈ တၢင်းပွတ်းတွၼ်ႈတႂ်ႈၶွင်လေႇပႃႇၼွၼ်ႇ။ သင်ဝႃႈပဵၼ်ၵႂႃႇၸိူင်ႉၼၼ်တႄႉၵေႃႈ လႅပ်ႈတေမီးလွင်ႈပိုတ်းတိုၵ်းၵၼ်ႁႅင်း တၢင်းပွတ်းတွၼ်ႈၼၼ်ႉထႅင်ႈ ၸိူင်ႉၼႆဢေႃႈ။ ပေႃးမႃးတူၺ်းႁူမ်ႁူမ်ၵေႃႈ မၼ်းပဵၼ်ၸိူင်ႉၼၼ်ယဝ်ႉၼႆၶႃႈ ပီႈၼွင်ႉႁဝ်း။ ပေႃးဝႃႈပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉ မၼ်းဢမ်ႇၵိုတ်း မၼ်းၼၢၼ်းၵိုတ်းၼႃႇၼႆၸိုင် ၸွင်ႇသမ်ႉတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇႁဝ်းၶႃႈႁိုဝ်။ ၼႄႈၼွၼ်းမီးၶႃႈဢေႃႈ။ ၶၼ်ၼမ်ႉမၼ်းၵႃႈ ၶၼ်ၵုၼ်ႇၵႃႉတၢင်းၶၢႆၵေႃႈၵႃႈ လွင်ႈဢွၵ်ႇၶၢဝ်းတၢင်းလႄႈ ၸိူင်ႉၼႆၵေႃႈ မီးလွင်ႈၵပ်ႉၵိၼ်းႁဵတ်းၼႆၶႃႈဢေႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မၢင်ၵေႃႉမၢင်ၵူၼ်းၶႃႈၼေႃႈ တေဢွၵ်ႇၶၢဝ်းတၢင်းၵႆ တေပွၵ်ႈမိူဝ်းဢႅဝ်ႇႁိူၼ်းၽွင်းလိူၼ်ႁႃႈလႄႈ ၸိူင်ႉၼႆၵေႃႈ ထွမ်ႇတူၺ်းသၢႆငၢႆငဝ်းလၢႆးမၼ်းၽွင်ႈၵေႃႈလီၶႃႈၼေႃႈ။ ယွၼ်ႉဝႃႈ မၢင်တီႈမၢင်တွၼ်ႈၼႆႉ တႃႇတေႁႃသိုဝ်ႉၼမ်ႉမၼ်းလႄႈ ၸိူင်ႉၼႆၼႆႉ မၼ်းၶႂ်ႈယၢပ်ႇဝႆႉၼႆၶႃႈဢေႃႈ။ မီးငိုၼ်းယူႇၵေႃႈ တႃႇတေႁႃသိုဝ်ႉလႆႈၼမ်ႉမၼ်းၼႆႉ မၼ်းၵေႃႈဢမ်ႇငၢႆႈ ႁဵတ်းၸိူင်ႉၼႆၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈ။ ပေႃးဝႃႈပဵၼ်လႆႈၽွင်းယၢမ်းလဵဝ်ၼႆႉတႄႉၵေႃႈ ၶတ်းၸႂ်ဢဝ်တူဝ်ငိုၼ်းၼႆႉၶႃႈၼႃႇ ဝႆႉၵိုၵ်းတူဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈလူဝ်ႇသိုဝ်ႉလူဝ်ႇၵိၼ်ဢီႈသင်ၼႆ မၼ်းတေလႆႈငၢႆႈၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ မၢင်ၵေႃႉမၢင်ၵူၼ်းၼႆႉ သမ်ႉပေႃးဢမ်ႇယိပ်းတူဝ်ငိုၼ်းဢေႃႈၶႃႈၼႃႇ ဢဝ်ၼႂ်းၾူၼ်းၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈဢဝ်ငိုၼ်းသႂ်ႇၼႂ်းပၢၵ်ႇၼႆၵေႃႈ မီးၾူၼ်းႁူၺ်ႇလဵဝ်ၵေႃႈ မၼ်းၵေႃႈသမ်ႉၸၢင်ႈသိုဝ်ႉ ၸၢင်ႈၵႂႃႇလႆႈမႃးလႆႈၵေႃႈလႆႈဢေႃႈၶႃႈၼေႃႈ။ ဢဝ်ၾူၼ်းၼႆႉ သၵႅၼ်း သၵႅၼ်းႁဵတ်းၼႆ။ ၵူၺ်းၵႃႈဝႃႈ မိူဝ်ႈလဵဝ် ၽူႈႁူႉၶဝ်တႄႉၵေႃႈ ၼႄႉၼမ်းဝႃႈ ဢဝ်တူဝ်ငိုၼ်းဢွၵ်ႇဝႆႉၽွင်ႈၵေႃႈလီ၊ ပေႃးယဝ်ႉၵေႃႈ ပႅင်းၸႂ်ႉၸၢႆႇလႆႈၵႃႈႁိုဝ်ၵေႃႈ လီၵႃႈၼၼ်ႉယဝ်ႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ၶႅပ်းႁၢင်ႈတႄႉၵေႃႈ မၼ်းပဵၼ်ပိူင်ပဵၼ် တၢင်းပွတ်းဝၼ်းဢွၵ်ႇၵၢင်ၼၼ်ႉယဝ်ႉၶႃႈ။ ၶႃႈႁဝ်းၼႆႉၵေႃႈ ဢဝ်မႃးႁူမ်ႁူမ်ၵၼ်ၼႆၵေႃႈ ၼႄၵိုၵ်းပႃးၼႆၶႃႈဢေႃႈ။ မႂ်ႇသုင်ၶႃႈ။